မႂ်ႇသုင်ၶႃႈ ၵူႈၵေႃႉ။ မိူဝ်ႈၼႆႉၵေႃႈ တေဢွၵ်ႇၶၢဝ်းတၢင်းၵႂႃႇလႄႇ တီႈမႄႈႁွင်ႈသွၼ်ၼႆႉၶႃႈၼေႃႈ။ ဢၼ်ၼႆႉ ၼင်ႈလူတ်ႉထူဝ်းၵႂႃႇၼႆႉၶႃႈၼေႃႈ။ သမ်လပ်းၽႂ်တီႈမီးလူတ်ႉသုၼ်ႇတူဝ်ၵေႃႈ ၼင်ႈလူတ်ႉသုၼ်ႇတူဝ်ၵႂႃႇၵေႃႈလႆႈၼႆႉၶႃႈ။ ဢၼ်ၼႆႉ ႁဝ်းၵေႃႈတေမႃးၶိုၼ်ႈလူတ်ႉတီႈမေႃႇၶျိတ်ႉၼႆႉၶႃႈၼႃႇ။ ၼင်ႈလူတ်ႉထူဝ်း သူမ်ပတ်ႉထူဝ်းၼႆႉၶႃႈ။ လူတ်ႉထူဝ်းဢၼ်တေၵႂႃႇတီႈမႄႈႁွင်ႈသွၼ် တေမီးသူမ်ပတ်ႉထူဝ်းဢၼ်လဵဝ်ၵူၺ်းၼႆႉၶႃႈၼေႃႈ။ တၢင်ႇပေႃႇရိသတ်းတႄႉဢမ်ႇမီးၶႃႈ။ ပေႃးဝႃႈၽႂ်တေၵႂႃႇလႄႇမႄႈႁွင်ႈသွၼ် ၼႄႉၼမ်းဝႃႈႁႂ်ႈသိုဝ်ႉတူဝ်ၵႂႃႇၵေႃႈ တူဝ်မႃးၵမ်းလဵဝ်ၼႆႉၶႃႈၼေႃႈ။ ပေႃးဝႃႈႁဝ်းဢမ်ႇသိုဝ်ႉတူဝ်ၵၢပ်ႈမႃးၼႆ ပေႃးဝႃႈႁဝ်းၵႂႃႇသိုဝ်ႉတၢင်းဢုၼ်ႇ တေဢမ်ႇမီးယဝ်ႉၼႆႉၶႃႈၼေႃႈ။ ပေႃးဝႃႈလူတ်ႉထူဝ်းၼႆႉ တေၵႂႃႇသွင်ၵၼ်းႁိုဝ် ႁိုဝ်ဝႃႈၼိုင်ႈၵၼ်းႁိုဝ်ၼႆ ပေႃးၵႂႃႇထိုင်မႄႈႁွင်ႈသွၼ်ၵေႃႈ ၶဝ်ၵေႃႈၵႂႃႇထိုင်ၵၢင်ၼႂ်ၵၢင်ၶမ်ႈ ၶဝ်ၵေႃႈပႅၼ်ႇမႃးၸိူင်ႉၼၼ်ၶႃႈၼေႃႈ။ မၼ်းၵေႃႈတေယၢပ်ႇ တွၼ်ႈႁဝ်းတေမႃးၶိုၼ်းၼၼ်ႉၼေႃႈ မၼ်းတေဢမ်ႇမီးလူတ်ႉၶႃႈ။ ဢၼ်ၼႆႉၵေႃႈတေပဵၼ်ပၼ်ယႃႇၵၢတ်ႇတီႈမႄႈႁွင်ႈသွၼ်ၼႆႉၶႃႈၼေႃႈ။ ပေႃးမႃးၼႆႉၵေႃႈတေႁၼ် ပဵၼ်ႁူၺ်ႈပဵၼ်လွႆလၢႆလၢႆဝႃႈ ၵူႈၵေႃႉ။ ဢၼ်ၼႆႉၵေႃႈတေပဵၼ်တွၼ်ႈၸဝ်ႉၼႆႉၶႃႈၼႃႇ။ ဢၼ်ၼႆႉႁဝ်းမႃးထိုင်ဝႆႉတီႈၶူၼ်သူင်ႇမႄႈႁွင်ႈသွၼ်ၼႆႉၵေႃႈ ႁဝ်းၵေႃႈမႃးပိၼ်ႇသိူဝ်ႈၽႃႈၵေႃႈ လၢင်ႉၼႃႈလၢင်ႉတႃၵေႃႈ ႁဵတ်းႁၢင်ႈၵေႃႈ တေၵႂႃႇၵႃႈလႂ်ထႅင်ႈၼၼ်ႉၵေႃႈ ပႂ်ႉတူၺ်းၸွမ်းၵၼ်ၶႃႈ။ ဢၼ်ၼႆႉမႃးထိုင်ၵႃႈၼႆႉၵေႃႈ ၶုၵ်းၸႂ်လႆႈဝႃႈ ပႆႇလႆႈသိုဝ်ႉတူဝ်လူတ်ႉ မိူဝ်းၵုင်းထဵပ်ႈၵေႃႈ ၵႂႃႇသိုဝ်ႉၶဝ်ဝႃႈဢမ်ႇမီးယဝ်ႉၼႆႉၶႃႈ။ ပေႃးၵမ်းမိူဝ်းမႃး တေႁဵတ်းႁိုဝ်ၵေႃႈ ၵႂႃႇႁႃလႄႇၵွၼ်ႇၶႃႈ။ ပေႃးတေမိူဝ်းမႃး တေဝႃႈႁိုဝ် ၸင်ႇဝႃႈ ဝႃႈၵၼ်ထႅင်ႈၵမ်းၵွၼ်ႇၼေႃႈ။ ပေႃးႁဝ်းမႃးႁွတ်ႈတီႈၶူၼ်သူင်ႇမႄႈႁွင်ႈသွၼ်ယဝ်ႉၼႆၵေႃႈ တေမီးသၢမ်လေႃႉပၢႆႉဝႆႉၶႃႈၼႃႇ။ ႁဝ်းၵေႃႈတေၵႂႃႇမဝ်လူတ်ႉၶဝ်ၵေႃႈ တေၵႂႃႇဝၢၼ်ႈလၵ်းထႆးၼႆႉၶႃႈၼေႃႈ။ ပေႃးဝႃႈၶိုၼ်ႈဝၢၼ်ႈလၵ်းထႆးၼႆႉ ၼိုင်ႈၵေႃႉ 400 ၼႆႉၶႃႈဝႃႈ။ ပေႃးဝႃႈႁဝ်းမဝ်လူတ်ႉၶဝ်ၵေႃႈ ၵႂႃႇလႄႇၸွမ်းၸိူဝ်းမႄႈႁွင်ႈသွၼ်ၸိူဝ်းၼႆႉၵေႃႈ 1,500 ၼႆႉၶႃႈၼေႃႈ။ ႁဝ်းမႃးၵၼ်သၢမ်ၵေႃႉၵေႃႈ ႁၢၼ်ၵၼ်ၵေႃႉ 500 ၵေႃႈ မဝ်လူတ်ႉၶဝ်ၵေႃႈ လႄႇတီႈဝတ်ႉၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉ ႁဝ်းဢွၵ်ႇမႃးၸၢၵ်ႇၶူၼ်သူင်ႇယဝ်ႉၵေႃႈ တေမီးတလၢတ်ႇၸဝ်ႉၶႃႈၼႃႇ ၵူႈၵေႃႉ တႄႇဝႃႈဢမ်ႇလႆႈလူင်းၵႂႃႇလႄႇၶႃႈၼႃႇ။ တူၺ်းတႄႉ ၶဝ်ၵေႃႈ ဝၢင်းၸဝ်ႈၵေႃႈ လိူမ်ႈသိမ်းယဝ်ႉၼႆၶႃႈၼႃႇ။ ပေႃးဝႃႈမၼ်းၵေႃႈလၢႆယဝ်ႉ ႁဝ်းမႃးႁွတ်ႈၵေႃႈ ပေႃးမီး 9 မူင်းယဝ်ႉၼႆၶႃႈ။ ၵမ်းၼႆႉ ႁဝ်းမႃးဝႄႉတီႈတလၢတ်ႇသၢႆယုတ်ႇၼႆၶႃႈၼႃႇ။ ႁဝ်းတေမႃးႁႃၵိၼ်ၶွင်တႆးၵွၼ်ႇၼႆၶႃႈဝႃႈ တီႈမႄႈႁွင်ႈသွၼ်ၼႆႉ တေမီးတႆးၼမ်ၼႃႇ ၶွင်ၵိၼ်တႆးၵေႃႈၼမ်ၼႃႇၼႆၶႃႈၼေႃႈ။ ႁဝ်းၵေႃႈမႃးပႆလႄႇတူၺ်းၼႂ်းၵၢတ်ႇၼႆႉၵေႃႈ ႁႃၵိၼ်ၶွင်တႆးၶႃႈ ၵူႈၵေႃႉ။ မႃးၺႃးယဝ်ႉၶႃႈ ၵူႈၵေႃႉ။ လၢၼ်ႉၼႆႉ တေပဵၼ်လၢၼ်ႉထူဝ်ႇၽူႈဢုၼ်ႇၼႆၵေႃႈ ၶဝ်ႈသွႆးၼႆၶႃႈၼႃႇ။ မႄႈၶႃႈၵႃႈၼႆႉၵေႃႈ လီႁၵ်ႉၼႃႇၼႆၶႃႈ ၵူႈၵေႃႉ။ ပဵၼ်တႆးၵၼ်ၼမ်ၶႃႈၼႃႇ။ ၶဝ်ၵေႃႈတေဢုပ်ႇလၢတ်ႈတေႃႇၵၼ်ၵႂၢမ်းတႆးၶႃႈ ၵူႈၵေႃႉ။ တေမီးထူဝ်ႇၽူႈၶူဝ် ထူဝ်ႇၽူႈသိင်ႇၼႆၶႃႈၼႃႇ။ ထူဝ်ႇၽူႈသႃၵေႃႈမီးၼႆၶႃႈ ၵူႈၵေႃႉ။ ရႃးၶႃးမၼ်းၵေႃႈဢမ်ႇၵႃး 20 ဝၢတ်ႇ 25 ဝၢတ်ႇၼႆၶႃႈၼႃႇ။ ပေႃးၽိသဵတ်ႇၵေႃႈ 25 ဝၢတ်ႇ ပေႃးထမ်ႇမတႃႇၵေႃႈ 20 ၼႆၶႃႈ။ ယဝ်ႉၵေႃႈတေမီးၽၵ်းသူမ်ႈ ထူဝ်ႇၽူႈယဵၼ်ၶၢႆပၢႆႈၶႃႈၼႃႇ။ ပေႃးၶႂ်ႈၵိၼ်ၽၵ်းသူမ်ႈၵေႃႈ ၼိုင်ႈၵပုၵ်ႉလဵၵ်ႉလဵၵ်ႉၵေႃႈ 10 ဝၢတ်ႇၼႆၶႃႈၼေႃႈ။ ဢၼ်ၶႂ်ႈၵိၼ်တင်းႁိုင် မိူဝ်ႈၼႆႉတႄႉ လႆႈၵိၼ်သႃႇၸႂ်လီၼႃႇယဝ်ႉၶႃႈ ၵူႈၵေႃႉ။ မႃးတီႈမႄႈႁွင်ႈသွၼ်ၼႆႉ မိူၼ်ႁဝ်းမိူဝ်းႁိူၼ်းၼႆ ၵူႈၵေႃႉ။ ပေႃးဝႃႈၵႃႈၼႆႉ တေမီးတႆးၵၼ်ၼမ်ႁေၵေႃႈ ၶွင်ၵိၼ်တႆးၵၼ်ၼမ်ႁေၵေႃႈ ၶွင်ၶၢႆၸိူဝ်းၼႆႉ သိူဝ်ႈၶူဝ်းတႆးၸိူဝ်းၼႆႉၵေႃႈ ၶဝ်ၶၢႆၵၼ်ၼမ်ၼႃႇၵေႃႈ မႄႈၶႃႉၸိူဝ်းၼႆႉၵေႃႈ တေပဵၼ်တႆးၵေႃႈ မီးၵၼ်ၼမ်ၼႆၶႃႈၼေႃႈ။ ယဝ်ႉၵေႃႈ ပၼ်ယႃႇၵၢတ်ႇၵေႃႈ မိူၼ်ယူႇမိူင်းႁဝ်းၵၼ်ၼႆႉ။ လင်ၸၢၵ်ႇႁဝ်းၵိၼ်ယဝ်ႉ ၵမ်းၼႆႉ ႁဝ်းတေဢွၼ်တႄႉၵေႃႈ ၶဝ်ႈပႆမႃးတူၺ်းၶွင်ၶၢႆၸိူဝ်းၼႆႉၶႃႈၼႃႇ။ ၸိူဝ်းၼႆႉၵေႃႈ တေပဵၼ်ၶွင်တႆးလၢႆလၢႆၶႃႈ ၵူႈၵေႃႉ။ ယဝ်ႉၵေႃႈ ဢၼ်ၼႆႉၵေႃႈ တေမီးပႃးၶဝ်ႈမုၼ်းၶူၺ်ၶႃႈၼႃႇ။ ယဝ်ႉၵေႃႈ မီးပႃးၶဝ်ႈၵၢပ်ႇ ဢၼ်ၼႆႉၵေႃႈ ၼႃႈၵိၼ်ဝႆႉၼႃႇ ဢႅပ်ႇၼဵဝ်လီၼႃႇ။ လင်ၸၢၵ်ႇႁဝ်းလႄႇၵၢတ်ႇယဝ်ႉ ၵိၼ်ဢိမ်ႇယဝ်ႉၼႆ ၵမ်းၼႆႉ ႁဝ်းတေမႃးတီႈဝတ်ႉၸွင်းၶမ်းၼႆၶႃႈၼေႃႈ။ ၵူႈၵေႃႉ တူၺ်းဢေႃႈ ၵိုင်ႇတၢင်းပိူၼ်ႈဝၢင်းၶႃႈၼေႃႈ။ မႄႈႁွင်ႈသွၼ်ၼႆႉ ပဵၼ်တႆးၵၼ်ၼမ် ၸွင်းၵေႃႈ တင်းၸိုဝ်ႈႁွင်ႉဝႃႈ ဝတ်ႉၸွင်းၶမ်းၶႃႈဝႃႈၼႆ။ ပေႃးၶဝ်ႈမႃး ပၼ်ယႃႇၵၢတ်ႇၵေႃႈ မိူၼ်မိူင်းႁဝ်းၶႃႈၼႆႉ ၵူႈၵေႃႉ ၸွင်းၵေႃႈ ၶၢႆႉၶၢႆႉ မိူၼ်တၢင်းႁဝ်းၶႃႈၼႃႇ။ ၼႆၶႃႈ ဢၼ်ၼႆႉၵေႃႈ တေပဵၼ်တၢင်းၼႃႈဝတ်ႉၼႆၶႃႈၼေႃႈ ဝတ်ႉၸွင်းၶမ်းၶႃႈ ၵူႈၵေႃႉ။ ၵမ်းၼႆႉ ႁဝ်းတေဢွၼ်တႄႉၵေႃႈ ၶဝ်ႈၶိုၼ်ႈမႃးတၢင်းၼိူဝ်ၼႆႉၵေႃႈ မႃးဝႆႈၽြႃးၵေႃႈ မႃးတူၺ်းၼႂ်းၸွင်းၸွမ်းၵၼ်ၶႃႈ။ ပေႃးမႃးႁၼ်ၼႂ်းၸွင်းယဝ်ႉၼႆ ၶုၵ်းၸႂ်လႆႈၸွင်းမိူင်းႁဝ်းတႄႉၶႃႈၼေႃႈ။ ပေႃးဝႃႈမၼ်း ဢၼ်ၶဝ်ႁဵတ်းဝႆႉၵေႃႈ မၼ်းၶၢႆႉမိူၼ်မိူင်းႁဝ်းၼႃႇၼႆၶႃႈ။ ၽႂ်တီႈမႃးလႄႇတီႈမႄႈႁွင်ႈသွၼ်ၵေႃႈ ယႃႇလိုမ်းမႃးဝႄႉပႃးတီႈဝတ်ႉၸွင်းၶမ်းၼႆၶႃႈၼေႃႈ ၵူႈၵေႃႉ။ တၢင်းႁၢင်ႈလီၼႆႉတႄႉ ႁၢင်ႈလီလၢတ်ႈပေႃးဢမ်ႇထုၵ်ႇၵေႃႈၼႆၶႃႈၼေႃႈ တွင်ႈမႃးတူၺ်းဢဝ်ၵူၺ်းၼႆၶႃႈ ဝႃႈမၼ်းၶႅမ်ႉၵႃႈႁိုဝ်ၼႆၶႃႈ။ ၶလိပ်ႉၼႆႉၵေႃႈ ယဝ်ႉၵႂႃႇၵႃႈၼႆႉ ပေႃးဝႃႈ ၶလိပ်ႉၼႃႈမႃး တေၵႂႃႇလႄႇၵႃႈလႂ်ထႅင်ႈၵေႃႈ တိတ်းတၢမ်းဝႆႉၼႆၶႃႈ ၵူႈၵေႃႉ။ ယိၼ်းၸူမ်းယႂ်ႇယႂ်ႇၼမ်ၼမ် တီႈၶဝ်ႈမႃးပၼ်ဢဵၼ်ပၼ်ႁႅင်းၵၼ်ၶႃႈ။